လွင်ႈယုမ်ႇၽိတ်း။ ၵူၼ်းႁဝ်းတင်းလၢႆ ပေႃးဝႃႈတေႁဵတ်းႁေႃႁဵတ်းႁိူၼ်း ပေႃးဝႃႈၼႆၸိုင် ဢွၼ်ၵၼ်ၵႂႃႇၸူး ပေႃႈသြႃႇမႄႈသြႃႇ ႁႂ်ႈတူၺ်းပၼ် ယၢမ်းလီ ဝၼ်းလီ လိူၼ်လီသေယဝ်ႉ ၸင်ႇၵွႆႈဢွၼ်ၵၼ်ႁဵတ်းႁိူၼ်း။ ၵူၺ်းၵႃႈ ၵူၼ်းၸိူဝ်းယူႇသဝ်းၼႂ်းႁိူၼ်းၼၼ်ႉၵေႃႈ ယင်းတိုၵ်ႉပဵၼ်ၽူႈၶႃႈႁႅမ်တူဝ်ၸႂ်ပိူၼ်ႈတၢႆယူႇ၊ ပဵၼ်ၽူႈလၵ်ႉဢဝ်ၶူဝ်းၶွင်လၢႆပိူၼ်ႈယူႇ၊ ပဵၼ်ၽူႈယႃႉၵဝ်းၼႃႈႁေႃတေႃႇႁိူၼ်းပိူၼ်ႈ ႁႂ်ႈတႅၵ်ႇယၢႆႈလူႉၵွႆယူႇ၊ ပဵၼ်ၽူႈပႅတ်ႉလႅၼ်ပိူၼ်ႈယူႇ၊ ပဵၼ်ၽူႈမၵ်ႉလဝ်ႈသူႇယႃႈ ဢၼ်ပဵၼ်ၶွင်မိုၼ်းမဝ်းတင်းလၢႆယူႇ။ မၢင်ပွၵ်ႈမၢင်လႂ် ႁိူၼ်းၼၼ်ႉၵေႃႈ ၸၢင်ႈထုၵ်ႇၾႆးမႆႈယူႇ၊ မၢင်ပွၵ်ႈမၢင်လႂ် ႁိူၼ်းၼၼ်ႉၵေႃႈ ၸၢင်ႈထုၵ်ႇၽူႈလၵ်ႉၵူၼ်းၸူၼ်ၶိုၼ်ႈယူႇ။ မိူဝ်ႈပဵၼ်ၸိူင်ႉၼႆယဝ်ႉ မီးလႂ်လႃႇ ယၢမ်းလီ ဝၼ်းလီ လိူၼ်လီ ဢၼ်ပေႃႈသြႃႇမႄႈသြႃႇၶဝ်တူၺ်းပၼ်ဝႃႈ လီယဝ်ႉၼႆၼၼ်ႉ။ ၵူၼ်းႁဝ်းတင်းလၢႆ ပေႃးဝႃႈတေတႄႇၼႃႈႁေႃတေႃႇႁိူၼ်း ၵူပ်ႉၵူႈၵၼ် ပေႃးဝႃႈၼႆၸိုင် ဢွၼ်ၵၼ်ၵႂႃႇႁႃ ပေႃႈသြႃႇမႄႈသြႃႇ ႁႂ်ႈတူၺ်းပၼ် ယၢမ်းလီ ဝၼ်းလီ လိူၼ်လီသေယဝ်ႉ ၸင်ႇၵွႆႈၵူပ်ႉၵူႈတႄႇၼႃႈႁိူၼ်းၵၼ်။ ၵူၺ်းၵႃႈ ပေႃႈႁၢင်ႉ မႄႈႁၢင်ႉ ပေႃႈမၢႆႈ မႄႈမၢႆႈ သမ်ႉပေႃးတဵမ်ဝၢၼ်ႈတဵမ်မိူင်းၵႂႃႇသဵင်ႈ မီးလႂ်လႃႇ ယၢမ်းလီ ဝၼ်းလီ လိူၼ်လီ ဢၼ်ပေႃႈသြႃႇ မႄႈသြႃႇၶဝ်တူၺ်းပၼ်ၼၼ်ႉ။ ၵူၼ်းတင်းလၢႆၶဝ် ပေႃးဝႃႈတေသိုဝ်ႉလူတ်ႉသိုဝ်ႉၵႃး ပေႃးဝႃႈၼႆၸိုင် ၵေႃႈၼႅတ်ႈဢွၼ်ၵႂႃႇၸူးပေႃႈသြႃႇမႄႈသြႃႇၶဝ်တူၺ်းပၼ် ယၢမ်းလီ ဝၼ်းလီ လိူၼ်လီသေယဝ်ႉ ၸင်ႇၵွႆႈသိုဝ်ႉ။ ပေႃးဝႃႈသိုဝ်ႉမႃးယဝ်ႉၼႆၵေႃႈ ၼႅတ်ႈဢဝ်လူတ်ႉၵႃးၼၼ်ႉၵႂႃႇတီႈဝတ်ႉတီႈၵျွင်းသေ ၵႂႃႇၸူးၸဝ်ႈမုၼ်ၸဝ်ႈၸၢင်းၶဝ် ဝၼ်းပလိၵ်ႈပၼ် မတ်ႉမႆၸႂ်ၵုၺ်ပၼ်ၸိူဝ်းၼႆႉ။ ၵူၺ်းၵႃႈ ယင်းတိုၵ်ႉမီးလူတ်ႉၵႃးၽႃႇၵူၼ်း ၽႃႇတူၼ်ႈမႆႉ ၽႃႇသဝ်ၾႆးၾႃႉ လူတ်ႉၵႃးတူၵ်းႁူၺ်ႈၽွင်ႈ လူတ်ႉၵႃးတူၵ်းႁွင်ႈၽွင်ႈ ၵႃးတူၵ်းလွႆၽွင်ႈ ၸိူဝ်းၼႆႉယူႇ။ မီးလႂ်လႃႇ ဝၼ်းလီ ယၢမ်းလီ လိူၼ်လီ ဢၼ်ပေႃႈသြႃႇမႄႈသြႃႇၶဝ်တူၺ်းပၼ်ၼၼ်ႉ။ ၼႂ်းလွင်ႈပဵၼ်တႄႉ လွင်ႈမၢၼ်ႇမႅၼ်ႈမၼ်းတႄႉ လွင်ႈဝႃႈ ယၢမ်းလီဢမ်ႇလီ ဝၼ်းလီဢမ်ႇလီ လိူၼ်လီဢမ်ႇလီ ဢၼ်ဝႃႈၼၼ်ႉ ဢမ်ႇပၼ်ၽွၼ်းလီၽွၼ်းၸႃႉၶွင်ၵူၼ်းႁဝ်းလႆႈ။ ယၢမ်းလႂ်ပဵၼ်ယၢမ်းဢၼ်ႁဝ်းႁဵတ်းလီ လၢတ်ႈလီ ဝူၼ်ႉလီ ၼၼ်ႉလႄႈပဵၼ်ယၢမ်းလီၶွင်ႁဝ်း။ ယၢမ်းလႂ်ႁဝ်းႁဵတ်းဢမ်ႇလီ လၢတ်ႈဢမ်ႇလီ ဝူၼ်ႉဢမ်ႇလီ ၼၼ်ႉလႄႈပဵၼ်ယၢမ်းဢမ်ႇလီၶွင်ႁဝ်း။ လွင်ႈယၢမ်း ဝၼ်း လိူၼ် ပီ တေလီဢမ်ႇလီၼၼ်ႉ ဢမ်ႇလႆႈယူႇတီႈပူႇသြႃႇ ဢမ်ႇလႆႈယူႇတီႈပေႃႈသြႃႇမႄႈသြႃႇၶဝ်တူၺ်းပၼ်။ ၵူၺ်းၵႃႈ လွင်ႈဝၼ်းယၢမ်းလိူၼ်ပီလီဢမ်ႇလီၼၼ်ႉ မီးတီႈတူဝ်ၸဝ်ႈၵဝ်ႇၼႆႉၵူၺ်း။ ပေႃးႁဝ်းမီး ၵႃႇယသုၸရိူၵ်ႈ ဝႃႇၸီႇသုၸရိူၵ်ႈ မၼေႃးသုၸရိူၵ်ႈ ၼၼ်ႉယဝ်ႉပဵၼ်ယၢမ်းလီ ဝၼ်းလီ လိူၼ်လီ ပီလီၶွင်ႁဝ်း။ ၵူၺ်းၵႃႈ ပေႃးဝႃႈႁဝ်းၼၼ်ႉ မီးၵႃႇယတုၸရိူၵ်ႈ ဝႃႇၸီႇတုၸရိူၵ်ႈ မၼေႃးတုၸရိူၵ်ႈၼႆၸိုင် ၼၼ်ႉလႄႈပဵၼ်ယၢမ်းဢမ်ႇလီ ဝၼ်းဢမ်ႇလီ လိူၼ်ဢမ်ႇလီ ပီဢမ်ႇလီၶွင်ႁဝ်း။ သင်ဝႃႈႁဝ်းမီးႁႅင်း ႁဝ်းမီးငိုၼ်း လွင်ႈဢၼ်ႁဝ်းၶႂ်ႈႁဵတ်းၼၼ်ႉ ႁဵတ်းၵႂႃႇလႃႈ ဢမ်ႇလူဝ်ႇၵႂႃႇပိုင်ႈပေႃႈသြႃႇမႄႈသြႃႇၶဝ်တူၺ်းပၼ် ယၢမ်းဝၼ်းလိူၼ်ပီလီဢမ်ႇလီသင်။ သင်ဝႃႈတၢင်းႁဵတ်းႁဝ်းၼၼ်ႉ မၼ်းပဵၼ်လွင်ႈလီ ဢမ်ႇပၼ်လွင်ႈမႆႈၸႂ်ၽူႈၵူၼ်းတၢင်ႇၵေႃႉလႄႈ ဢမ်ႇပၼ်လွင်ႈမႆႈၸႂ်တူဝ်ၸဝ်ႈၵဝ်ႇ ဢမ်ႇပူၼ်ႉပႅၼ်ၽူႈၵူၼ်းတၢင်ႇၵေႃႉလႄႈ ဢမ်ႇပူၼ်ႉပႅၼ်တူဝ်ၸဝ်ႈၵဝ်ႇ ႁဵတ်းၵႂႃႇလႃႈ။ သင်ဝႃႈလွင်ႈဢၼ်ႁဝ်းတေႁဵတ်းယူႇၼၼ်ႉ မၼ်းပၼ်တၢင်းမႆႈၸႂ်ၵူၼ်းႁိမ်းႁွမ်း မၼ်းပၼ်တၢင်းမႆႈၸႂ်တူဝ်ၸဝ်ႈၵဝ်ႇ မၼ်းပူၼ်ႉပႅၼ်ၵူၼ်းႁိမ်းႁွမ်း လႄႈပူၼ်ႉပႅၼ်တူဝ်ၸဝ်ႈၵဝ်ႇ ပေႃးဝႃႈၼႆၸိုင် လွင်ႈဢၼ်ၸဝ်ႈၵဝ်ႇတေႁဵတ်းၵႂႃႇၼၼ်ႉ ယႃႇပေသိုပ်ႇႁဵတ်းလႃးလႃး ၵွပ်ႈပိူဝ်ႈဝႃႈ တၢင်းႁဵတ်းၼၼ်ႉ မၼ်းပဵၼ် ၵႃႇယတုၸရိူၵ်ႈ ဝႃႇၸီႇ တုၸရိူၵ်ႈ မၼေႃး တုၸရိူၵ်ႈ။